မႂ်ႇသုင်ၶႃႈ။ ပီသႃႇသၼႃႇ 2570၊ ပီၵေႃးၸႃႇ 1388၊ ပီတႆး 2120၊ ပီမႃႉ။ ၶႃႈၼၢင်းသႅင်ၵေႃႈ တေဢဝ်ပိုၼ်းၵႅပ်ႈပီမႂ်ႇတႆး မႃးတေႃႇတႆႇၶႆႈၼႄပၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈဢေႃႈ။ ပိုၼ်းၵႅပ်ႈပီမႂ်ႇတႆး။ ပီမိူင်းတႆးၼႆႉ တေၼပ်ႉဢၢၼ်ႇမိူဝ်ႈပၢၼ် မိူင်းမွၵ်ႇၶၢဝ်လူင် ပၢၼ်ၸဝ်ႈဢူႈတေႇၾႃႉၼၼ်ႉယဝ်ႉ။ မၼ်းၸဝ်ႈလႆႈသူင်ႇလုၵ်ႈၸၢႆးမၼ်းၸဝ်ႈ ႁွင်ႉၸိုဝ်ႈဝႃႈ ၸဝ်ႈၶုၼ်ၵွင် ၵႂႃႇႁဵၼ်းလိၵ်ႈထမ်း ပိတၵၢတ်ႈ မိူင်းၽႃမိူင်းတင်ႈ မိူင်းတေႃႇ သီႇႁူၵ်းယၢမ်းလဵဝ်။ မိူဝ်ႈမၼ်းၸဝ်ႈဝၢႆႇၶိုၼ်းမႃး ၵေႃႉပဵၼ်ပေႃႈၸဝ်ႈလႄႈ ၵူၼ်းမိူင်းတင်းသဵင်ႈ ႁူမ်ၸူမ်းႁပ်ႉတွၼ်ႈမၼ်းၸဝ်ႈလႄႈ ပပ်ႉထမ်းပိတၵၢတ်ႈ မၼ်းၸဝ်ႈၸင်ႇလႆႈ မၵ်းမၢႆပႃး လၵ်းၼီႈပီမိူင်းတႆး သၢမ်ၽိင်ႈၾႃႉ 12 လိူၼ် ၸိူဝ်းၼႆႉမႃး မိူဝ်ႈသႃႇသၼႃႇထူၼ်ႈ 450 ပီ ပီႊ 494 ၼၼ်ႉၶႃႈ။ ၽိင်ႈထုင်းပီမႂ်ႇတႆး လိူၼ်ၸဵင်မႂ်ႇ ဝၼ်း 1 ပဵၼ်ဝၼ်းပွႆးပီမႂ်ႇတႆး။ ၽိင်ႈၵေႃႇၸဵင် ပႂ်ႉၸဵင် ႁပ်ႉၸဵင် ၼပ်ႉၸဵင် လဵၼ်ႈၸဵင် ၵိၼ်ၸဵင် ႁူၵ်းၶေႃႈၶႃႈ။ ၼိုင်ႈ ၵေႃႇၸဵင်။ ဢွၼ်ၼႃႈပႆႇထိုင်လိူၼ်ၸဵင် ပီမႂ်ႇတႆးၼႆႉ တေလႆႈဢုပ်ႇၵုမ်ၵၼ် တေလႆႈတူၵ်းသူး တေလႆႈႁၢင်ႈႁႅၼ်းၶူဝ်း မၢႆတွင်း ပွႆးပီမႂ်ႇတႆး ဢၼ်ၵိုၵ်းပိုၼ်း ဢၼ်မီးၵႃႈမီးၶၼ် တွၼ်ႈတႃႇပီမႂ်ႇ တွၼ်ႈတႃႇၶိူဝ်းတႆးႁဝ်းလႄႈ တေလႆႈပူၵ်းတုင်းၸိူဝ်ႉၸၢတ်ႈ ၸွမ်းဝၢၼ်ႈ ၸွမ်းဢိူင်ႇ ၸွမ်းဝဵင်းၶႃႈ။ သွင် ပႂ်ႉၸဵင်။ ယၢမ်းၽွင်းပႂ်ႉၸဵင် တေလႆႈသႂ်ႇမုၵ်ႉၽႆးမုၵ်ႉယႂ်ႇယႂ်ႇယဝ်ႉ ပႅင်းၵႃႈပၼ်ၵွင် မီးပႃးလၢႆးၵႃႈ လၢႆးႁွင်ႉၵႂၢမ်းပၢၼ်ၵဝ်ႇပၢၼ်မႂ်ႇ ၼမ်ႉၵတ်ႉတၢင်းၶႅၼ်ႇ ၵူႈသမ်ႇသႅၼ်းပိူင် ဢဝ်မႃးၵႃႈၼႄ ႁဵတ်းၼႄၵၼ် ႁႂ်ႈပေႃးပိုတ်ႇႁူပိုတ်ႇတႃ။ လိူဝ်ၼၼ်ႉ ၽိတ်ႈႁပ်ႉၽူႈမေႃတၢၼ်ႈၶႆႈ လွင်ႈပီမႂ်ႇတႆး မႃးတၢၼ်ႈၶႆႈၼႂ်းပၢင်ၸဵင်။ ပေႃးဢမ်ႇၶႆႈ ၸိူဝ်းၵူၼ်းၼုမ်ႇၶဝ် တေဢမ်ႇႁူႉလွင်ႈပွႆးပီမႂ်ႇၶႃႈ။ သၢမ် ႁပ်ႉၸဵင် လွင်ႈဝႃႈၵူၼ်းသၢင်ႇပီၵဝ်ႇ ႁပ်ႉတွၼ်ႈပီဢွၼ်တၢင်းယဝ်ႉသေ ၸိူဝ်းၽူႈမီးပုၼ်ႈၽွၼ်း ၵုမ်းပၢင်မူၼ်ႈသိူဝ်း ၸင်ႇဢွၼ်မႃးလၢတ်ႈ ငမ်းမင်ႇၵလႃႇ ၵႂၢမ်းမင်ႇၵလႃႇ ၶိူဝ်းၶိူဝ်းယႂ်ႇယႂ်ႇလႄႈ ႁပ်ႉတွၼ်ႈပီမႂ်ႇ ပွႆႇၵွင်ႈတင်ႈ ႁူင်းတိုင်ႈ ၼူၾႆး ၸိူဝ်းၼႆႉၶႃႈ။ သီႇ ၼပ်ႉၸဵင် ပွင်ႇဝႃႈ ႁူမ်ႈလူႇသွမ်းပီမႂ်ႇ ပၢင်းသင်ႇၶၸဝ်ႈ ထမ်း မင်ႇၵလႃႇပီမႂ်ႇ ၵႂႃႇၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း ၼပ်ႉယမ် ၽူႈႁၵ်ႉၸိူဝ်ႉၶိူဝ်း ၸိူဝ်းလႆႈႁဵတ်းၵၢၼ် ပုၼ်ႈတီႈပုၼ်ႈၽွၼ်း ၵႂႃႇတင်းၼမ် ၼပ်ႉယမ်ပႃးၽူႈႁဵတ်းၵၢၼ်ၸိူဝ်ႉၸၢတ်ႈၶႃႈ။ ႁႃႈ လဵၼ်ႈၸဵင် ပွင်ႇဝႃႈ မီးတၢင်းလဵၼ်ႈတႆး ၵူႈသမ်ႇသႅၼ်းပိူင် လႄႈ ၵၢၼ်ၵႃႈၵၢၼ်ႁွင်ႉ ၼႂ်းၵၢၼ်ၵႃႈၵၢၼ်ပၢင်ႁွင်ႉၵႂၢမ်း မီးၶပ်ႉမၢႆယုၵ်ႉယွင်ႈ ၽူႈၵတ်ႉၶႅၼ်ႇ ဢၼ်ႁဵတ်းၵၢၼ်တႆး ၼႄၼမ်ႉၼႄတူဝ် ဝၼ်းမိူဝ်ႈၼႆႉ ပွင်ႇၼႄႁႂ်ႈၼေႃႇတႅၼ်းၶိူဝ်းႁဝ်းၶဝ် ပုၼ်ႈမိူဝ်းၼႃႈ ႁႂ်ႈမီးၸႂ်ႁဵတ်းၵၢၼ် ပုၼ်ႈပၢင်ႈၵူၼ်းတင်းၼမ် ပွင်ႇဝႃႈ ႁဝ်းမေႃယုၵ်ႉယွင်ႈ ၽူႈၵတ်ႉၵႃႈ ၵတ်ႉၶႅၼ်ႇတႆးႁဝ်းၶႃႈယဝ်ႉ။ ႁူၵ်း ၵိၼ်ၸဵင် ပွင်ႇဝႃႈ တေလႆႈပဵၼ် ၶဝ်ႈၽၵ်းတႆးလွၼ်ႉလွၼ်ႉ ၵိၼ်တၢင်းၵိၼ်တႆးၸႅတ်ႈၸႅတ်ႈ ၸင်ႇလႆႈႁွင်ႉဝႃႈ ၵိၼ်ၸဵင်။ ယၢမ်းၽွင်းၵိၼ်ၸဵင်ၵေႃႈ ပိူင်လူင်မၼ်းတေလႆႈဢုပ်ႇ လွင်ႈတႆးၵူၺ်းၵူၺ်း ၵိၼ်ၵေႃႈၵိၼ် ၵုမ်းၵေႃႈၵုမ်း ၵုမ်ၵေႃႈၵုမ် တၢၼ်ႈၶႆႈ မွၵ်ႇလၢတ်ႈၶေႃႈၵႂၢမ်းႁဝ်းၵေႃႈ ႁႂ်ႈမၼ်းယမ်လီ ႁႂ်ႈမၼ်းမီးၵႃႈၶၼ် ႁႂ်ႈမၼ်းပဵၼ်ၽွၼ်းလီတႃႇတူဝ်ၵဝ်ႇ တႃႇၸိူဝ်ႉၶိူဝ်းတႆး ပုၼ်ႈပၢင်ႈၵူၼ်းတင်းၼမ် လႆႈဝႃႈၵိၼ်ၸဵင်ၶႃႈယဝ်ႉ။ ၾႃႉလီပီမႂ်ႇ ၵေႃႇၸဵင်ယိုၼ်းယၢဝ်း မိုၼ်ႇၼီႈသႅၼ်ပီ ႁႂ်ႈလီၸွမ်းဝၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် သင်ႇတၼ်းယၼ်ၶိုၼ်ႈ ပိင်ႇၺႃႇတၢင်းႁူႉလႅတ်းၽၢႆ ၶဝ်ႈၼမ်ႉငိုၼ်းၶမ်း ႁႂ်ႈတဵမ်တဵမ်ထူၼ်ႈထူၼ်ႈ ယူႇမူၼ်ႈသိူဝ်းသႃႇ မီးမင်ႇၵလႃႇၵတ်းယဵၼ် လွတ်ႈၽေးၶဵၼ် ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈႁေႃၵူႈႁိူၼ်း ၵူႈဝၢၼ်ႈၵူႈဢိူင်ႇၵူႈဝဵင်း တင်းမိူင်း တင်းမူတ်းတင်းသဵင်ႈသေၵမ်း။ မႂ်ႇသုင်ၶႃႈ။